မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 17 လိူၼ်ထူၼ်ႈ 12 ပီ 2025 ပဵၼ်ဝၼ်းပုတ်ႉ။ ၼႂ်းတွၼ်ႈၼႆႉ ၶၢဝ်ႇသၢႆမွၵ်ႇႁွမ် မီးၶၢဝ်ႇသွင်တွၼ်ႈ တေမႃးပိုၼ်ၽၢဝ်ႇၶႃႈဢေႃႈ။ တွၼ်ႈထီႉၼိုင်ႈၶႃႈ ၼႆႉၵေႃႈ ၽူႈမီးပုၼ်ႈၽွၼ်း သၢမ်ၸိုင်ႈမိူင်းၶႃႈ လူင်းပိုၼ်ႉတီႈ ၵူတ်ႇထတ်းၶူင်းၸႃႇၽႅၼ်ႇၼႆၶႃႈဢေႃႈ။ ၶၢဝ်ႇထႅင်ႈတွၼ်ႈၼိုင်ႈၶႃႈ မိူဝ်ႈလဵဝ်ၼႆႉၵေႃႈ မီးၶၢဝ်ႇငၢဝ်းဢွၵ်ႇမႃးဝႃႈ ၸုမ်းၸႃႇၽႅၼ်ႇၶဝ်ၼၼ်ႉၼႆ ၵႂႃႇႁႃတီႈတင်ႈ ၶူင်းၸႃႇၽႅၼ်ႇၶဝ်တီႈမႂ်ႇယဝ်ႉၼႆၶႃႈ။ ဢွၼ်တၢင်းပိူၼ်ႈၼႆႉတႄႉၵေႃႈ ႁဝ်းၶႃႈမႃးထွမ်ႇတူၺ်း ၶၢဝ်ႇႁူဝ်ၼႆႉဢွၼ်တၢင်းၼႆၶႃႈ။ တႄႉၵေႃႈ ၽူႈမီးပုၼ်ႈၽွၼ်းၶဝ်ၶႃႈၼေႃႈ လၢႆပၢၼ်လၢႆၾၢႆႇ ႁူမ်ႈၵၼ်ၸတ်းႁဵတ်းပၢင်ၵုမ် ပိူဝ်ႈတႃႇတေႁူမ်ႈမိုဝ်းၵၼ်သေ ၵေႃႈၽဵဝ်ႈမူၺ်ႉၵႂၢတ်ႇလၢင်ႉ ထွၼ်ႁၢၵ်ႈထွၼ်ႁူဝ် ၸုမ်းၸႃႇၽႅၼ်ႇၵႂႃႇဝႃႈၼႆၶႃႈ။ မိူဝ်ႈဝၼ်းထီႉ 15 လိူၼ်ထူၼ်ႈ 12 ပီ 2025 ၼၼ်ႉ မီးၶၢဝ်ႇငၢဝ်းဢွၵ်ႇမႃးဝႃႈ ၽူႈမီးပုၼ်ႈၽွၼ်းၾၢႆႇတၢင်းမိူင်းထႆး လႄႈ ၽူႈမီးပုၼ်ႈၽွၼ်းၾၢႆႇတၢင်းမိူင်းၶႄႇ ႁူမ်ႈပႃးတင်းၸုမ်းၸိူဝ်း လႆႈဢွၵ်ႇၶၢဝ်းတၢင်းၵႂႃႇတီႈ ၸႄႈဝဵင်းမႄႈသွတ်ႇ ၸႄႈတွၼ်ႈတၢၵ်ႇၶႃႈ ပိူဝ်ႈတႃႇၵႂႃႇတူၺ်း ၶူင်းၸႃႇၽႅၼ်ႇ ဝၢႆးလင်သေ ၶွင်ႇသီႇသိုၵ်းမၢၼ်ႈၶဝ်ၼၼ်ႉ ၽဵဝ်ႈမူၺ်ႉၵႂၢတ်ႇလၢင်ႉၼႆၶႃႈဢေႃႈ။ ၶၢဝ်းယၢမ်းသိုပ်ႇမႃးၼႆႉ ၽူႈမီးပုၼ်ႈၽွၼ်းၾၢႆႇမိူင်းႁူမ်ႈတုမ်ၼႆႉၵေႃႈ လႆႈဢွၼ်ဢဝ် ၽူႈမီးပုၼ်ႈၽွၼ်းၾၢႆႇထႆး လႄႈ တၢင်းၶႄႇ ၶဝ်ႈၵူတ်ႇထတ်း ပိုၼ်ႉတီႈသွင်တီႈၼေႃႈ မိူၼ်ၼင်ႇ ၶေႇၶေႇပၢၵ်ႉ လႄႈ သူၺ်ႇၵူဝ်ႉၵူဝ်ႇၼႆၶႃႈ။ ပိုၼ်ႉတီႈတီႈၼႆႈၼႆႉၼႆႉ မိူဝ်ႈဢွၼ်တၢင်းၼႆႉၵေႃႈ တေလႆႈဝႃႈပဵၼ်ပိုၼ်ႉတီႈဢၼ်မီးၶူင်းၸႃႇၽႅၼ်ႇၼမ် ၵူၼ်းဢၼ်မႃးႁဵတ်းၵၢၼ် လႄႈ ဢၼ်မႃးယွၵ်ႇလႅၼ်ပိူၼ်ႈၼႆႉၵေႃႈ မီးၼမ်ၼႃႇ။ ၸိူဝ်းၶဝ်ၼၼ်ႉ ယွၵ်ႇလႅၼ်ၵူၼ်းတူဝ်ႈတၢင်းလူၵ်ႈလုမ်ႈၾႃႉ ႁဵတ်းၼႆၶႃႈဢေႃႈ။ ဢေႃႈၶႃႈ ပိူဝ်ႈဝႃႈလူင်းပိုၼ်ႉတီႈၵႂႃႇၵူတ်ႇထတ်းယဝ်ႉၼႆၵေႃႈ ႁူပ်ႉထူပ်းႁၼ် ႁိူၼ်းတိုၵ်း လႄႈ ႁွင်ႈၵၢၼ် ဢၼ်ယၢမ်ႈပဵၼ် တီႈယူႇတီႈသဝ်း တီႈႁဵတ်းၵၢၼ်ၶွင်ၸုမ်းၸႃႇၽႅၼ်ႇၶဝ်ၼၼ်ႉ လႆႈထုၵ်ႇၺႃးထုပ်ႉ ႁဵတ်းႁၢႆႉယႃႉၵွႆ ၵူၼ်ႇပင်းပႅတ်ႈ ပဵၼ်တႄႉပဵၼ်ဝႃႈၼေႃႈ မိူၼ်ၼင်ႇတီႈႁၼ်တီႈၼႂ်းၶႅပ်းႁၢင်ႈၼၼ်ႉယဝ်ႉၼႆၶႃႈ။ မိူဝ်ႈလဵဝ်ၼႆႉတႄႉၵေႃႈ တေႁၼ်လႆႈဝႃႈ မၼ်းလူႉၵွႆၵူၼ်ႇပင်းၵႂႃႇသဵင်ႈမူတ်းယဝ်ႉ ဢမ်ႇၸၢင်ႈယူႇၸၢင်ႈသဝ်းယဝ်ႉ ႁဵတ်းၸိူင်ႉၼႆၼေႃႈ။ ၼႆႉၵေႃႈ ယိုၼ်ယၼ်လႆႈဝႃႈ မၼ်းပဵၼ်လွင်ႈႁူမ်ႈမိုဝ်းၵၼ် တႄႉတႄႉဝႃႈဝႃႈ ပိူဝ်ႈတႃႇတေ ၵူတ်ႇထတ်းၵႂၢတ်ႇလၢင်ႉ ထွၼ်ႁၢၵ်ႈထွၼ်ႁူဝ်ပႅတ်ႈ ၸုမ်းၸႃႇၽႅၼ်ႇၶဝ် ၼင်ႇႁိုဝ်တေဢမ်ႇၸၢင်ႈၵဝ်းလႅၼ် ၵူၼ်းဝၢၼ်ႈၵူၼ်းမိူင်းၵႂႃႇလႆႈထႅင်ႈၼၼ်ႉ ႁဵတ်းၼႆၶႃႈဢေႃႈ။ ၽွင်းတီႈဢၼ် ၶွင်ႇသီႇသိုၵ်းမၢၼ်ႈၶဝ် ၶဝ်ႈၶဵင်ႈၶႅင်ၵူတ်ႇထတ်းၵႂၢတ်ႇလၢင်ႉၼၼ်ႉၼႆၵေႃႈ ႁဵတ်းႁႂ်ႈဢၼ်ပဵၼ် ပေႃႈလဵင်ႉလဝ်ႈပၢၼ်ၶဝ်ၵေႃႈလႄႈသင် လႄႈ ဢၼ်ပဵၼ်ၵူၼ်းႁဵတ်းၵၢၼ်ၶႃႈၼေႃႈ ၵေႃႈလႆႈဢွၼ်ၵၼ်ငိူင်ႉ ဢွၼ်ၵၼ်ပၢႆႈ ဝႃႈသင်ဝႃႈၸိူင်ႉၼႆ တင်းၼမ်တင်းလၢႆၼၼ်ႉယဝ်ႉၼႆၶႃႈ။ ၶၢဝ်းယၢမ်းသိုပ်ႇမႃးၼႆႉ တၢင်းၽူႈမီးပုၼ်ႈၽွၼ်းၶဝ်ၼႆႉၵေႃႈ ယင်းလႆႈၸတ်းႁဵတ်းပၢင်ဢုပ်ႇဢူဝ်းၵၼ်ထႅင်ႈၶႃႈၼေႃႈ ပိူဝ်ႈတႃႇတေၸၢင်ႈႁူမ်ႈၵၼ်ႁဵတ်းၵၢၼ်ၵႂႃႇၸွမ်းၵၼ်ၶႃႈၼေႃႈ။ ဢမ်ႇဝႃႈတေပဵၼ်လွင်ႈ ပဵၼ်ပၢႆးလႅၵ်ႈလၢႆႈၶေႃႈမုၼ်းပၼ်ၵၼ် ပေႃးယဝ်ႉၵေႃႈ လွင်ႈၵပ်းသိုပ်ႇၵပ်းသၢၼ်ၵၼ် ႁူမ်ႈပႃးထိုင်လွင်ႈတတ်းပႅတ်ႈ ၼင်ႇႁိုဝ်ၸုမ်းၸႃႇၽႅၼ်ႇၶဝ် တေဢမ်ႇၸၢင်ႈႁဵတ်းၵၢၼ်ႁဵတ်းငၢၼ်းၶႃႈၼေႃႈ မိူၼ်ၼင်ႇ တတ်းၾႆးၾႃႉဝႃႈ ဢိၼ်ႇထႃႇၼႅတ်ႉဝႃႈ ၸိူဝ်းၼႆႉဢေႃႈ။ ပေႃးယဝ်ႉၵေႃႈ ယင်းမီးလွင်ႈတူၵ်းလူင်းၵၼ် တီႈတေပၼ်လွင်ႈႁူမ်ႈမိုဝ်း လွင်ႈပၼ်လွင်ႈတၢင်းငၢႆႈလူမ် ယဝ်ႉၵေႃႈ လူတ်းယွမ်းၶၵ်ႉတွၼ်ႈ တွၼ်ႈတႃႇဢဝ်ၵူၼ်းၼွၵ်ႈဝၢၼ်ႈၼွၵ်ႈမိူင်း တီႈဢၼ်ငိူင်ႉပၢႆႈ လုၵ်ႉတီႈမိူင်းႁူမ်ႈတုမ်ႁေၵေႃႈ မႃးယူႇတၢင်းပွတ်းတွၼ်ႈလႅၼ်လိၼ်ႁႃႉ ၶဝ်ႈမႃးတၢင်းၾင်ႇထႆးႁႃႉ ႁေ ပိူဝ်ႈတႃႇတေၸၢင်ႈသူင်ႇၸိူဝ်းၶဝ်ၼႆႉ ပွၵ်ႈၶိုၼ်းဝၢၼ်ႈၵိူတ်ႇမိူင်းၼွၼ်းၽႂ်မၼ်းၵႂႃႇၼႆၶႃႈဢေႃႈ။ လွင်ႈႁူမ်ႈမိုဝ်းၵၼ်လၢႆမိူင်းၼႆႉ ပွၵ်ႈၵမ်းၼႆႉၵေႃႈ တေလႆႈဝႃႈ ပဵၼ်သၢႆငၢႆငဝ်းလၢႆးတီႈဢၼ်လီလႄႈ ပဵၼ်သၢႆငၢႆငဝ်းလၢႆးတီႈဢၼ်ပၼ်ၾၢင်ႉတိူၼ်ထိုင်ပၼ် ၸုမ်းယွၵ်ႇလႅၼ်ၸႃႇၽႅၼ်ႇၶဝ်ဝႃႈ ပိုၼ်ႉတီႈလႅၼ်လိၼ်ၼႆႉ ဢမ်ႇၸႂ်ႈပိုၼ်ႉတီႈလွတ်ႈၽေး တွၼ်ႈတႃႇၸုမ်းယွၵ်ႇလႅၼ်ၶဝ်သိုပ်ႇၵႂႃႇယဝ်ႉၼႃႇၼႆၶႃႈဢေႃႈ။ ၶေႃႈမုၼ်းတွၼ်ႈၼႆႉၶႃႈၼႆႉၵေႃႈ လႆႈပိုင်ႈဢိင်မႃးတီႈႁွင်ႈၵၢၼ်ၶၢဝ်ႇ ဢမရိၼ်းထီႇဝီႇ ဢွၵ်ႇဝႆႉၼႆၶႃႈ။ ဢေႃႈၶႃႈ ၼႆႉၵေႃႈပဵၼ်ၶၢဝ်ႇငၢဝ်းတၢင်းပွတ်းတွၼ်ႈလႅၼ်လိၼ်ၼႆၶႃႈဢေႃႈ။ လုၵ်ႉတီႈၼႆႈႁေလႄႈ ၵမ်းၼႆႉသမ်ႉတေယွၼ်းဢွၼ်ဢဝ်ပီႈၼွင်ႉၶႃႈ မႃးထွမ်ႇတူၺ်းထႅင်ႈတွၼ်ႈၼိုင်ႈၼႆၶႃႈၼႃႇ။ ဢေႃႈ ၼႆႉၵေႃႈမီးၵူၼ်းႁူပ်ႉထူပ်းႁၼ်ဝႃႈ ၸုမ်းၸႃႇၽႅၼ်ႇၶဝ်ၼႆႉ သမ်ႉပေႃးၵႂႃႇႁႃလႆႈတီႈမႂ်ႇထႅင်ႈယဝ်ႉၼႆၶႃႈဢေႃႈ။ ၼေႃႈ ၾၢင်ႁၢင်ႈမၼ်းၼႆႉၵေႃႈ ၸိူင်ႉၼင်ႇတီႈႁဝ်းၶႃႈႁၼ်ၼႆႉၶႃႈၼေႃႈ ၵေႃႈတေမီးႁိူၼ်းတိုၵ်းႁေ ယဝ်ႉၵေႃႈမီးဢႄးႁေၼႆႉၶႃႈၼႃႇ။ မီးႁိူၼ်း မီးၽၵ်းတူႁူးလႅင်းဝႃႈသင်ဝႃႈ ႁဵတ်းၸိူင်ႉၼႆႁေၼေႃႈ။ မိူဝ်ႈဝၼ်းထီႉ 16 လိူၼ်ထူၼ်ႈ 12 ပီ 2025 မိူဝ်ႈဝႃးၼႆႉၶႃႈ မီးၶၢဝ်ႇငၢဝ်းဢွၵ်ႇမႃးဝႃႈ ဝၢႆးလင်သေ ၶွင်ႇသီႇသိုၵ်းမၢၼ်ႈ လႄႈ တင်းတပ်ႉပႂ်ႉလႅၼ်လိၼ် BGF ၶႃႈၼေႃႈ လႆႈၶဵင်ႈၶႅင်ၵူတ်ႇထတ်းၵႂၢတ်ႇလၢင်ႉ ၸုမ်းၸႃႇၽႅၼ်ႇၶဝ် ပဵၼ်တႄႉပဵၼ်ဝႃႈ တီႈတၢင်းပွတ်းတွၼ်ႈ ၶေႇၶေႇပၢၵ်ႉ လႄႈ တင်းသူၺ်ႇၵူဝ်ႉၵူဝ်ႇ ႁူမ်ႈပႃးထိုင် မိၼ်းလႅတ်ႉပၼ်ႇယဝ်ႉၼၼ်ႉၼႆၶႃႈ။ ၸုမ်းယွၵ်ႇလႅၼ် ဢမ်ႇၼၼ်ၵေႃႈ ၸုမ်းၸႃႇၽႅၼ်ႇၶဝ်ၼၼ်ႉၶႃႈ ၶဝ်ၼႆႉၵေႃႈ လႆႈၵႂႃႇႁႃတီႈမႂ်ႇထႅင်ႈယဝ်ႉ။ ပိုၼ်ႉတီႈၶူင်း ၶဝ်ၵႂႃႇႁႃၵႂႃႇႁဵတ်းႁူင်းၸႃႇၽႅၼ်ႇၶဝ် တီႈမႂ်ႇထႅင်ႈယဝ်ႉၼႆၶႃႈဢေႃႈၼႃႇ။ ပိုၼ်ႉတီႈတီႈၼႆႈတႄႉ ၶဝ်ႁွင်ႉဝႃႈ ပိုၼ်ႉတီႈတီႈၼႆႈၼႆႉၶႃႈၼႃႇ ဝၢၼ်ႈၵေႃႇၵူဝ်ႇၼႆၶႃႈဢေႃႈၼႃႇ။ ဢေႃႈ ၸိုဝ်ႈႁွင်ႉဝႃႈ ဝၢၼ်ႈၵေႃႇၵူဝ်ႇၼႆၶႃႈဝႃႈ။ မၼ်းၸမ်ၸမ်ၵၼ်တင်း တိၼ်လွႆတေႃႇၼ တိၼ်လွႆတေႃႇၼ ႁၢင်ႇၵႆၵၼ်တင်း သူၺ်ႇၵူဝ်ႇၵူဝ်ႇၼႆႉ မွၵ်ႈ 20 ၵီႇလူဝ်ႇမႅတ်ႉၶႃႈ။ ယူႇတၢင်းပွတ်းတွၼ်ႈၼၼ်ႉၵူၺ်း 20 ၵီႇလူဝ်ႇမႅတ်ႉၼႆႉ တေလႆႈဝႃႈ ဢမ်ႇပေႃးၵႆၵၼ်ၵႃႈၶႃႈၼႃႇ။ ပေႃးၶီႇလူတ်ႉတႄႉၵေႃႈ ၵမ်းၼိုင်ႈၵူၺ်းၼႆၶႃႈၼေႃႈ။ ၶေႃႈမုၼ်းတွၼ်ႈၼႆႉၶႃႈ လႆႈပိုတ်ႇမႃးတီႈႁွင်ႈၵၢၼ်ၶၢဝ်ႇ ၶိတ်ႉထိတ်ႉမီႇတီႇယႃႇ ဢွၵ်ႇဝႆႉၼႆၶႃႈ။ မိူဝ်ႈလဵဝ် သိုဝ်ႇၶၢဝ်ႇထႆးလၢႆလၢႆႁွင်ႈၵၢၼ်ၵေႃႈ ဢွၵ်ႇဝႆႉယဝ်ႉမိူၼ်ၵၼ် ႁဵတ်းၼႆၶႃႈၼေႃႈ။ လိူဝ်သေပိုၼ်ႉတီႈတီႈဢၼ်ဝႃႈမႃးၼႆႉယဝ်ႉၼႆ ပိုၼ်ႉတီႈတၢင်ႇတီႈတၢင်ႇတၢင်းလူး ၸွင်ႇၸိူဝ်းၶဝ်ပၢႆႈၵႂႃႇထႅင်ႈႁိုဝ်ၵေႃႈ ဢမ်ႇႁူႉယဝ်ႉၼႆၶႃႈၼေႃႈ။ ဢေႃႈၶႃႈ ၼႆႉၵေႃႈပဵၼ်ၶၢဝ်ႇငၢဝ်းသွင်တွၼ်ႈၼႆၼေႃႈ။ ၵမ်းၼႆႉၶႃႈ တေယွၼ်းဢွၼ်ဢဝ်ပီႈၼွင်ႉၶႃႈ မႃးထွမ်ႇတူၺ်းၶၼ်ၶမ်းဢိတ်းၼိုင်ႈၼေႃႈ။ ဢိင်ၼိူဝ်ငဝ်းလၢႆးမိူဝ်ႈလဵဝ် တီႈဢၼ်ပဵၼ်ဝႆႉ ႁဵတ်းၸိူင်ႉၼႆဝႆႉယူႇႁေၵေႃႈ ၶၼ်ၶမ်းၶိုၼ်ႈ 5 လူင်း 5 ၼႆ မႃးတူၺ်းဢိတ်းၼိုင်ႈၶႃႈၼေႃႈ။ ၶမ်းတႅင်ၶႃႈ သင်ၸိူဝ်ႉၼင်ႇဝႃႈ ႁဝ်းၶႃႈမီးသေၵႂႃႇၶၢႆၼေႃႈ 1 ဝၢတ်ႇၼႆႉၵေႃႈ တေၶၢႆလႆႈယူႇ 63,800 ၼႆၶႃႈဢေႃႈ။ ပေႃးဝႃႈႁဝ်းၶႃႈၵႂႃႇသိုဝ်ႉသမ်ႉ တေလႆႈပၼ်ယူႇ 63,900 ၶႃႈ။ ၵမ်းၼႆႉ ႁဝ်းမႃးတူၺ်းၶမ်းႁၢင်ႈၶိူင်ႈ ပေႃးဝႃႈႁဝ်းၶႃႈမီးသေၵႂႃႇၶၢႆ 1 ဝၢတ်ႇၼႆႉ တေၶၢႆလႆႈယူႇ 62,519 ၶႃႈ။ ပေႃးဝႃႈႁဝ်းၶႃႈၵႂႃႇသိုဝ်ႉသမ်ႉ တေလႆႈပၼ်ယူႇ 64,700 ၼႆၼေႃႈ။ ဢၼ်ၼႆႉၵေႃႈပဵၼ်ၶၼ်ၶမ်း တွၼ်ႈတႃႇၼႂ်းဝၼ်းမိူဝ်ႈၼႆႉဢေႃႈ တေလႆႈဝႃႈလူင်းမႃးဢိတ်းၼိုင်ႈ ၵူၺ်းၵႃႈဝႃႈ ဢမ်ႇသွၼ်ႇဝႃႈလူင်းႁႅင်းၼင်ႇၵဝ်ႇၼႆၼေႃႈ။ ပေႃးဝႃႈႁဝ်းၶႃႈမႃးထွမ်ႇတူၺ်း ဢၼ်ပဵၼ်မေႃႁေႃးမေႃတွၵ်ႇၶဝ်ဝႃႈတႄႉ ပီၼႃႈၼႆႉ ၶၼ်ၶမ်းယင်းတေၸၢင်ႈၶိုၼ်ႈထႅင်ႈၼႆၶဝ်ဝႃႈတႄႉၼႃႇ။ ၵူၺ်းၵႃႈဝႃႈ ၸိူင်ႉႁိုဝ်ၵေႃႈ ႁဝ်းၶႃႈၵေႃႈ လူဝ်ႇသိုပ်ႇၽႂ်တူၺ်းငဝ်းလၢႆးၵႂႃႇၶႃႈၼေႃႈ။ ယိၼ်းၸူမ်းၵူႈၵေႃႉၶႃႈ ယွၼ်းႁႂ်ႈယူႇလီၵိၼ်ဝၢၼ် ၼႂ်းလွတ်ႈၽေးၵၼ်ၶႃႈဢေႃႈ။ မႂ်ႇသုင်ၶႃႈ။